ပေႃႈထဝ်ႈၼႆႉ ႁၢင်ႈၽႂ်ၼႃႇ၊ ႁၢင်ႈၽႂ် ၼၼ်ႉ ပေႃႈမႄႈဢႃႈ။ ဢေႃႈ ၼၼ်ႉပဵၼ်ႁၢင်ႈမႄႈ ၼႆႉပဵၼ်ႁၢင်ႈပေႃႈဢႃႈ။ ပၢၼ်လႂ်ပုၼ်ႉၼၼ်ႉ။ မူတ်းမူတ်းဢႃႈ။ ဢေႃႈ ၼၼ်ႉမီးပလႃးၼႃႇ။ ႁိုင်ၼႃႇယဝ်ႉ။ ဢေႃႈ ႁိုင်ၼႃႇ။ မႄႈတၼ်းတူၺ်းလႆႈ တဵမ်မႃးၶႃႈ ၵူၼ်းလဵၵ်ႉမၼ်းၼႃႇ။ ဢေႃႈ ၼၼ်ႉၵေႃႈ ၼႆႉ ယၢင်ႇဢၼ်ၸၢၵ်ႈဢႃႈ။ ဢေႃႈ။ ယၢင်ႇပေႃႈထဝ်ႈယၢမ်ႈသႂ်ႇၶဵဝ်ႈဢႃႈ မိူဝ်ႈၵွၼ်ႇ။ ဢေႃႈ မၼ်းၶဝ်ႈၵေႃႈသႂ်ႇ။ တၢင်းၶႃႈၵေႃႈ မီးသင်မီးဢေႃႈ။ ပေႃးဝႃႈပဵၼ်ၸူင်ႈဢၼ်ၼၼ်ႉၼႃႇ မၼ်းၸူင်ႈၾႆးၾႃႉမၼ်းၼႆႉ။ ပေႃႈထဝ်ႈယူႇၵေႃႉလဵဝ်ၼႃႇ။ ဢေႃႈ။ ဝဵင်းပေႃႈထဝ်ႈ ဝဵင်းၽႂ်ၼႃႇ။ ၸႂ်ႈႁႃႉ။ ဝဵင်းၽႂ်။ ဝဵင်းၵိၼ် တၢင်းၼိူဝ်ၼေႃႈ။ ပိူၼ်ႈပၼ်ယူႇဝႃႈ။ ဢေႃႈ ၶႃႈယင်းယူႇ။ ဢေႃႈ ပေႃႈထဝ်ႈၵူၼ်းၸႃႇတိၵႃႈၼႆႉၶႃႈၼႃႇ။ ဢေႃႈ လႆႈဝႃႈၼၼ်လႄႈ။ ဢေႃႈ ၵိူတ်ႇၵႃႈၼႆႉဢႃႈ။ ၵိူတ်ႇတႄႉ ႁွင်ႈၼွၼ်း ၵိူတ်ႇတီႈႁွင်ႈလၢင်းၶိုၼ်းၼႆႉၼႆႉ။ ဢဝ်မႃးယူႇၵႃႈဝဵင်းႁႂ်ႈယႂ်ႇ ၵႃႈဝဵင်းႁႂ်ႈၼႆႉ။ မႃးယူႇၵႃႈ ၵေႃႈမႃးထိုင်မႃးလႆႈမႃးလၢႆပီ ဢဝ်မႃးယူႇၼႂ်းပွၵ်ႉၼႂ်းယွမ်ႇႁဝ်းၶႃႈၼႆႉၼႃႇ။ ဢေႃႈ ၼၼ်ႉၵေႃႈ။ ၵေႃႈမႃးႁဝ်းၶႃႈၵေႃႈ ပႆႁပ်ႉဢဝ်ၶႃႈ။ ၼၼ်ႉၼႃႇ။ လုၵ်ႈမေးမီး။ မီးဢႃႈ။ ဢသၢၵ်ႈၵႃႈၼိူဝ်မီးၼႃႇ။ 12 ၶူပ်ႇၼႆႉ လႆႈဝႃႈ 70 ယွမ်းပီၶႃႈၼေႃႈ။ 70 ဢမ်ႇတဵမ်ၼေႃႈ ႁဝ်းလႆႈၼႃႇ။ သင်ၶႃႈဢမ်ႇႁၼ်ၶႅၼ်လၢႆး ပေႃးႁဝ်းၵေႃႈ ထၢင်ႇပဵၼ်မၢၼ်ႈၼႃႇ။ ႁဵတ်းၵၢၼ်လႆႈၼႃႇ လဵဝ် လႆႈဢိတ်းၼေႃႈ။ ၵၢၼ်ၵျၢမ်းလႆႈ။ ပီၼႆႉၵေႃႈ ၵေႃႈယင်းလႆႈ ပၢႆးယူႇလီၶိုၵ်ႉဝႃႈ ဢမ်ႇပေႃးလီၼႃႇ။ မၢင်ပွၵ်ႈဝႃႈ မၼ်းႁၢႆႉၼႃႇ။ မိူၼ်ႁိုဝ် တူၺ်းတူဝ်ဢႃႈ။ ပေႃးၸူးၶႅမ်ႇမႃး ဢဝ်တႄႉဝႃႈ တူၺ်းတူဝ်တႄႉၼၼ်ႉၼႃႇ။ တူၺ်းတၢမ်း တူၺ်းသွင်ပွၵ်ႈဝႃႈ မီးၼွင်ႉတူၺ်းတူဝ်။ ပီႈၼွင်ႉၵေႃႈမီးဢႃႈ ပေႃႈထဝ်ႈ။ မီးဢေႃႈ ၼွင်ႉၸၢႆး မီးၵဵင်းတွင်းၼႆႉ။ ဢေႃႈ မႃးလႄႇၽွင်ႈၼႆႉ။ ဢေႃႈ မၼ်းၼၼ်ႉ ၼၼ်ႉ ၼၼ်ႉ။ မိူဝ်ႈလဵဝ်ၼႆႉ ဢမ်ႇလႆႈမိူဝ်း။ လႆႈမိူဝ်းၼိုင်ႈၼႃႇ။ မီးသွင်ၵေႃႉပီႈၼွင်ႉဢႃႈ။ ႁႃႈၵေႃႉပီႈၼွင်ႉၼႆႉ တၢႆၵႂႃႇသွင်ၵေႃႉပီႈၼွင်ႉ။ ၵႂႃႇသွင်ၵေႃႉပီႈၼွင်ႉၼႆႉၼေႃႈ။ မီးၼွင်ႉၼၼ်ႉၼႆႉ ယူႇ သူင်ႇမႃးပၼ်ငိုၼ်းၸၢႆႇ။ မီးၵႃႈလႂ်ဝူၼ်ႉ။ မီးၵဵင်းတွင်း။ ဢေႃႈ ၵႆႉသူင်ႇမႃးၼေႃႈ။ ဢေႃႈ ၶႅၼ်းဢဝ်ဢိတ်းၼၼ်ႉ။ ဢေႃႈ။ မီးမၼ်းၼၼ်ႉၼႃႇ။ ႁႂ်ႈဢဝ်ၶူဝ်းမႃးၸွႆႈပေႃႈထဝ်ႈၵႂႃႇပၼ်ၼႃႇ။ ဢေႃႈ ၼႃႇ ၵႄႈဢဝ်မႃးၸွႆႈပႃး။ ႁဝ်းၶႂ်ႈပၼ်တူၵ်းလူၼ်ႉၼႆႉၼႃႇ ပေႃႈထဝ်ႈဢႃႈ။ ၵတ်းႁူဝ်ဢၢင်ႈၶိုၼ်းမႃး။ ဢေႃႈ ၵၼ်တၢၼ်ႇၼႆႉ။ ၵၼ်တၢၼ်ႇ။ ဢဝ်ပဵၼ်မီးယူႇၼႃႇ။ ၵေႃႈယႃႇႁႂ်ႈမၼ်း ၵႂႃႇတၢႆ မူႇလိပ်းမူႇ 30 ပီပၢႆ 40 ဝႃႈမူႇ။ ၵေႃႈလုၵ်ႈပေႃႈထဝ်ႈဢႃႈ။ ယိၼ်းၶၢဝ်ႇယိၼ်းငၢဝ်းၼႆႉ။ ၵႂၢင်လႆႈဝူၼ်ႉႁႃႉ။ ၵႂႃႇမိူင်းထႆးၼေႃႈ။ ၸိုဝ်ႈဝႃႈႁိုဝ်။ ၸိုဝ်ႈသီႇလီႇၼႆႉၵေႃႈ ႁွင်ႉၼႆႉ။ ႁႂ်ႈမူႇယၢင်းထၢၵ်ႈဢႃႈ။ မၼ်းပဵၼ်ၸဝ်ႈသၢင်ႇ ႁဵတ်းၸဝ်ႈသၢင်ႇၵႂႃႇ။ ၵႂႃႇထၢၵ်ႈတၢင်းပုၼ်ႉႁႄႈဝႃႈ ႁၢႆၸႅပ်း။ မႃးၸႂ်ႉၶိုၼ်းပေႃႈထဝ်ႈပေႃႈ။ မႃးပေႃႈႁႃႉ။ မီးၵေႃႉလဵဝ်ၼၼ်ႉၼႆႉ။ မီးဢေႃႈ မီးသွင်ၵေႃႉ။ ႁႃႉ မီးၼႆထႅင်ႈဢႃႈ။ မီးၵႃႈၼႆႉဢေႃႈ။ ဢေႃႈ ဢေႃႈ ၵႃႈၼႆႉၼေႃႈ။ မႃးလုမ်းလႃး မႃးတူၺ်းလွမ်ၼႆႉ။ ဢဝ်သိုဝ်ႈသိုဝ်ႈဢေႃႈ လႃႈသိုဝ်ႈသိုဝ်ႈ။ ဢေႃႈ ၶဝ်ဝႃႈ လူႇၵုမ်ႇၼႃႈႁိူၼ်းၼၼ်ႉၼႆၵႃႈ။ ဢေႃႈ ဢၼ်ၼႆႉၵေႃႈ ယူႇမိူင်းထႆး ဢသၢၵ်ႈၼႆႉ မေႃၵၢၼ်ႁိုဝ်တႃႇလဵဝ်။ ၵႂႃႇၼႆႉ မၼ်းၶႂ်ႈယွၼ်း 40 ပီယဝ်ႉ ဢေႃႈ။ မိူင်းၵႂႃႇဢသၢၵ်ႈၵၢၼ်ႁိုဝ် မိူင်းၵႂႃႇဢသၢၵ်ႈၵၢၼ်ၼွၵ်ႈၼေႃႈ ႁဵတ်းသဝ်းသၢင်ႇၼႆႉ ဢမ်ႇပဵၼ်ၸၢင်ႈဢေႃႈ။ ဢေႃႈ ပႆႇပဵၼ်ၼႃႇ။ မွၵ်ႈ 10 ပၢႆယဝ်ႉၼေႃႈ။ ဢေႃႈ 17 18 ၸဵမ်မီး ၸမ်ၶႂ်ႈၶိုၼ်ႈၸၢင်ႈဢေႃႈ တႄႉမၼ်းၵႂႃႇဢေႃႈၼေႃႈ။ ၸိုဝ်ႈႁိူၼ်းဝႃႈႁိုဝ်။ ၸိုဝ်ႈၼႆႉ ပွၵ်ႉၵႅင်းၼႆႉၼေႃႈ။ ပွၵ်ႉၵႅင်း။ ၸိုဝ်ႈၸဝ်ႈသၢင်ႇလူး။ ၸဝ်ႈသၢင်ႇ ႁဝ်းတၢင်ႇၵႂႃႇပုၼ်ႉၼၼ်ႉ သေႃးယႃႉ။ သေႃးယႃႉ။ တႄႉၼႆႉ မႃးတၢင်ႇသီႇလီႇ။ မႃးၸႂ်ႉၶိုၼ်းပေႃႈထဝ်ႈပေႃႈ။ မႃးပွၵ်ႈၼၼ်ႉ ႁၢႆသႅပ်းမၼ်းၼေႃႈ။ ႁၢႆသႅပ်း။ ၶႃႈဝၢင်းလူႇ ဢဝ်ဢၼ်ၼႆႉ။ တၢၼ်ႇမႃး ၼႆ။ ဢေႃႈ တၢၼ်ႇမႃး မၼ်းႁိုဝ်ၼႃႇ။ ၶႃႈတၢင်ႇတၢၼ်ႇမႃး ပေႃးဢမ်ႇလူႇၼႆတႄႉ။ ၵေႃႈယူႇတၢင်းလႂ်ၵေႃႈ ဢမ်ႇႁူႉၼေႃႈ။ ဢေႃႈ ဢမ်ႇႁူႉ။ မိူဝ်ႈတႄႇၸႃႉၵႂႃႇတႄႉ မီးၼႂ်းၵဵင်းမႆႇ သႂ်ႇမႃးႁႃလၢႆဝဵတ်း။ မိူဝ်ႈၵႂႃႇၼႆႉ မၼ်းၵပ်းသိုပ်ႇမႃး ပေႃႈထဝ်ႈလၢႆပွၵ်ႈ။ မၼ်းထူဝ်းမႃးၶႃႈ ယိၼ်းပိူၼ်ႈမႃးဢုပ်ႇၼႄၶႃႈ။ မိူဝ်ႈလၢႆပီပူၼ်ႉမႃး။ ၶႃႈ တူၵ်းတွင်းမၼ်းၼိုင်ႈၼႃႇ ၵႂႃႇတႄႉ ႁဝ်းလဵၼ်ႈၵူၼ်းၵၼ်တင်းၸဝ်ႈသၢင်ႇ တင်းမူႇလၢႆးၼႆႉ ႁဝ်းမႃးယူႇၵျွင်းမႆႇ ႁဝ်းႁဵတ်းၵူၼ်းၼႆႉ ႁဝ်း ပႃးၵၼ်ၵႂႃႇၼႆၼေႃႈ။ ၶႃႈၵေႃႈမီးၼၼ်ႉ။ ပေႃႈထဝ်ႈၸိုဝ်ႈဝႃႈၵေႃႈ တဵင်း။ တဵင်းၼႆၼေႃႈ။ တွင်းယူႇ ပေႃႈမႃးႁၼ်ၶိုၼ်းၼႆၼေႃႈ။ ဢၼ်တီႈတွင်းၶႃႈဝႃႈ ၶႃႈၵေႃႈ ၼေႃႈ။ ပေႃးမႃးၼင်ႈႁႂ်ႈဢုပ်ႇၵၼ် ယဝ်ႉ ပေႃးမႃးၶႆႈၶိုၼ်းၼႆၼေႃႈ။ ပေႃးမႃးၶႆႈၶိုၼ်းၼႆယဝ်ႉၼႃႇ။ ယူႇၸၢင်ႈတွင်းဢႃႈ တေႃႈလဵဝ်ၼႆႉ ဝၢၼ်ႈၶၢႆးၼႆႉ မႄႈထဝ်ႈလွႆမျႃႉၼႆႉ ႁူႉၸၵ်းႁိုဝ်။ ႁူႉၸၵ်းၼေႃႈ။ ယူႇၵႃႈၼႆႉၵေႃႈ ဢသၢၵ်ႈ 90 ပၢႆဢႃႈ။ လုၵ်ႈမၼ်းတူၺ်းငၢၼ်းၼႆႉၶႃႈ တၢင်ႇၼႆႉၵေႃႈဝႃႈ လုၵ်ႈမၼ်းဢသၢၵ်ႈ 60 ဢဝ်တေႃႈလဵဝ် ၽၢတ်ႇၵၼ်ၵႂႃႇၼႆႉ 40-50 ပီဢဝ်ၼႃႇ။ ယင်းႁၼ်ဝီႇတီႇဢူဝ်ႇတီႈၶႃႈတၢင်ႇၼႆႉၵေႃႈ သိုပ်ႇၽူင်းမႃးၶႃႈ ၶႃႈၶႂ်ႈႁၼ်ၺႃးမႄႈၶႃႈ ဢၼ်ၼႆႉၵေႃႈၺႃးၵၼ်ၼေႃႈၼႃႇ။ ပေႃးၵႂႃႇတူၺ်းမႄႈၼႆႉ ၺႃးၵၼ်ၼေႃႈ။ ၼႆႉၵေႃႈပဵၼ်လွင်ႈတၢင်းၼိုင်ႈ တီႈႁႂ်ႈပေႃႈမႄႈလႆႈထူပ်းၵၼ်ၶိုၼ်းၵေႃႈ တီႈႁဝ်းၶႃႈႁဵတ်းၼႆႉၼႃႇ။ မၼ်းပဵၼ်ၵၢၼ်လီတင်းမဵဝ်းၵေႃႈ မၼ်းၸၢင်ႈဝႃႈလူး ပေႃးမၼ်းလူႉႁၢႆပၢႆ မၼ်းတိုၼ်းၵႂႃႇ မၼ်းတိုၼ်းထိုၵ်ႇပွင်ႇဢႃႈ မၼ်းပေႃးလဵၼ်ႈဢိၼ်ႇထိူဝ်ႇၼႅတ်ႉလႆႈ ပေႃးဝႃႈ ပေႃးလၢတ်ႈၸိုဝ်ႈသဵင်ၼႆႉၼႃႇ မၼ်းတေဝူၼ်ႉလႆႈ ပေႃးဢမ်ႇလၢတ်ႈၸိုဝ်ႈလႆႈ မႃးႁၼ်ၵၼ်ၼႆ တေဢမ်ႇႁူႉၵၼ်ၼေႃႈ။ ပေႃးလၢတ်ႈလႆႈ တေႁူႉ။ ၸၢႆးပွၵ်ႉၵႅင်း ပွၵ်ႉၶႃႈ ပွၵ်ႉ ပွၵ်ႉၵႅင်း။ လုၵ်ႈပူႇတဵင်းမွင်ႇသႂ်ႇၶဵဝ်ႈၼႆႉၵေႃႈ မၼ်းတွင်းႁႃ တေႁူႉၼေႃႈ။ ယွၼ်းသူးတွင်းႁႂ်ႈမၼ်းႁၼ်မႅၼ်ႈၼႂ်းဝီႇတီႇဢူဝ်ႇၼႆႉလႃႈ။ ၼႆႉလႄႈ မႃးႁႃပေႃႈၶိုၼ်းၼႃႇ။ သင်ဝႃႈဢမ်ႇလူႉၼေႃႈ။ သင်ဝႃႈဢမ်ႇလူႉ ဢမ်ႇႁၢႆတၢႆ ၽၢတ်ႇၵၼ်ၵေႃႈ မႃးၸႂ်ႉပေႃႈၶိုၼ်းၼႃႇ။ မၼ်းယဝ်ႉလၢႆ ပေႃးၶႃႈမႃးထၢႆႇလႆႈ ပေႃးလႄႈ ၶႃႈတေတၢင်ႇပၼ်ၼႆႉ။ ၸူမ်းၸႃႉ။ ဢၼ်ၼႃႇ မႄႈၸိုဝ်ႈဝႃႈႁိုဝ် လိုမ်းထၢမ်။ ဢၼ်ၵေႃႉၵေႃႈမီးမိူင်းထႆးဢႃႈ။ ဢေႃႈ ၸိုဝ်ႈဢၼ်ပဵၼ်ၸဝ်ႈ ၼၢႆးၼု ၼၢႆးၼုၼေႃႈ။ မႄႈၼႆႉ တေတွင်းဢေႃႈ ပေႃးဢမ်ႇတွင်းဢႃႈ။ ၵေႃႈတၢင်ႇဢမ်ႇတွင်းဢေႃႈ။ တွင်းလုင်းတေတွင်းမႄႈၶႃႈ ဝႃႈၼႆၶႃႈ။ တွင်းဢႃႈ။ တွင်းၼေႃႈ။ ၽၢတ်ႇၵၼ်ၵေႃႈၼေႃႈ။ မၼ်းလူႉတၢႆပႅတ်ႈ။ ဢေႃႈ မႄႈလူႉပႅတ်ႈ မိူဝ်ႈသၢင်ႈတိုၼ်းလဵၵ်ႉၵႂႃႇ။ ဢေႃႈ မွၵ်ႈ 10 ပၢႆၼႆႉၼႆႉ ထိုင်လီၼႃႇ။ ထိုင်ဢႃႈ။ ၵူႈပွၵ်ႈၶႃႈ တေၵိၼ်ၸွမ်းလွႆၼၼ်ႉၼႃႇ။ ၸွမ်းလွႆတင်း လၢႆႁိူၼ်းယေးၵေႃႈမီး။ တီႈသူၼ်တီႈဝၢင်းၼႃႈၼႃႈယင်းၵေႃႈမီး မီးဝႃႈ။ ၶႃႈ ၸူမ်းပေႃႈထဝ်ႈၼႃႇ။ ဢေႃႈ ၶႃႈတေမိူဝ်းသုမ်းသွမ်းဢႃႈ။ ဢေႃႈ ၵၢင်ၵႄႈဢဝ်ၶူဝ်းမႃးၸွႆႈပေႃႈထဝ်ႈၼႃႇ။ ဢေႃႈ ၶႃႈ ယူႇလီၵိၼ်ဝၢၼ်ၽွင်ႈ သႃႇထုၶႃႈ။ ဢေႃႈၶႃႈ သႃႇထုၶႃႈ သႃႇထုၶႃႈ။ ယူႇလီၵိၼ်ဝၢၼ်ၼႃႇ ပေႃႈထဝ်ႈၼႃႇ။ ဢေႃႈ ၶႃႈ။ မႄးမုင်းမၼ်းၶိုၼ်းႁဵတ်းၼႆ ႁဵတ်းၼႆ။ တွင်ႈၶႂ်ႈမႄးမုင်းၶိုၼ်းၼႆၼႃႇ ၽၢင်တွင်ႈလူဝ်ႇ သဝ်တွင်ႈလူဝ်ႇ။ ဢေႃႈ သဝ်တႄႉမၼ်း ၽၢင်ၵူႈဝႆႉၼႃႇ။ မၼ်းတေလူဝ်ႇ။ ၸိူင်ႉၼၼ်ၼေႃႈ သဝ်ၽၢင်ဢဝ်ၼႃႇ။ သဝ်ႁႄႉၼႆႉ ဢေႃႈ ဢေႃႈ လဵၵ်းၶိုၼ်ႈ မႄးမုင်းၶိုၼ်ႈ မႄးငႅပ်ႈၶိုၼ်ႈ။ ဢဝ် ပေႃႈၸတ်းၵၢၼ်ပၼ်ၼႃႇ ပွင်ႇၼႃႇ။ တူၵ်းၵၼ်ၵေႃႈ ပွၵ်ႇလၢတ်ႈၶႃႈၼႃႇ။ ယႃႇလိုမ်းၼႃႇ။ ဢေႃႈ ၶႃႈ ၶႃႈ တေမႃးဢဝ်ၼၼ်ႉပၼ်ၼႃႇ။